ပီၶရိတ်ႉ 2025 လိူၼ်မၢတ်ႉၶျ် လႆႈမႃး 13 ဝၼ်း 1386 ဝၼ်း လိူၼ်သီႇမူၼ်း မိူဝ်ႈၼႆႉ တမ်ႈတီႈတူင်ႇဝဵင်းတၢင်ႉယၢၼ်း ၵျွင်းၼႃးႁုၵ်ႉ သၸဝ်ႈ ၵျွင်းၼႃးႁုၵ်ႉ ဢွၼ်ႁူဝ်ၼမ်ႉၼႃႈသေလႄႈ လႆႈမႃးႁဵတ်းလူႇတၢၼ်း ၵျွင်းဝိႁၢၼ်လူင် ၵျွင်းၼႃးႁုၵ်ႉ ႁႂ်ႈပေႃးႁိူင်းပိူင်းသႂ် ၸမ်မီးတင်းၸဝ်ႈတႃႇၼႁဝ်းၶဝ် ၸဝ်ႈတႃႇၼတီႈၸမ်တီႈၵႆၼႆႉၵေႃႈ ဢွၼ်ၵၼ်မႃး ႁူမ်ႈလူႇႁူမ်ႈတၢၼ်း ပုၼ်ႈတႃႇမိူဝ်ႈၼႆႉၼႆႉ လႆႈဝႃႈပဵၼ် ၵုသူဝ်ႇသိုပ်ႇ ၵုသူဝ်ႇသွၼ်ႉၵၼ်ၵႂႃႇ တႄႉတႄႉဝႃႈဝႃႈ ၽီၵေႃႈသႃႇထု ၵူၼ်းၵေႃႈသႃႇထု ႁဝ်းႁႃးသြႃႇတၵႃႇၼႆႉၵေႃႈ လႆႈႁူမ်ၸူမ်းၸွမ်း သႃႇသၼႃႇၽြႃးပဵၼ်ၸဝ်ႈ ႁိူင်းပိူင်းသႂ်မႃး သႃႇသၼႃႇႁိူင်း မၼ်းဝႃႈၼၼ် မၼ်းမီးယူႇသွင်ပိူင် ဢၼ်ႁိူင်း ၽၢႆႇၼွၵ်ႈၼႆႉပဵၼ်မဵဝ်းၼိုင်ႈ ဢၼ်ႁိူင်း ၼႂ်းမၼ်းလမ်ႁူဝ်ၸႂ်ႁဝ်း မဵဝ်းၼိုင်ႈၼႆႉ သႃႇသၼႃႇႁိူင်းၼႆႉ မီးသွင်ဢၼ်။ မိူၼ်ၼင်ႇဝႃႈ ႁဵတ်းၵၢၼ်ၵျွင်းၶွင်သႅင် တီႈယူႇတၼ်းသဝ်း ၵျွင်းတိုၵ်းဢုတ်ႇတိုၵ်းဝႃး ၸဵမ်ထၢတ်ႈၵွင်းမူး ၵူႈသမ်ႇၵူႈပိူင် တီႈယူႇတီႈသဝ်း သင်ႇၶႃႇၸဝ်ႈ တိုၵ်းသွၼ်လိၵ်ႈ တိုၵ်းသွၼ်ထမ်း ဢၼ်ၵေႃႇတင်ႈၸိူဝ်းၼႆႉၼႆႉ မၼ်းၵေႃႈလူဝ်ႇလႆႈႁဵတ်း ၶိုၵ်ႉၶိုၵ်ႉလိုၵ်ႉလိုၵ်ႉ ၶႅမ်ႉၶႅမ်ႉလႅပ်ႈလႅပ်ႈ ပိူၼ်ႈမႃးႁၼ်ၼႆၵေႃႈ ပိူၼ်ႈပေႃး ဢဝ်ဝႃႈ ဢူဝ်း ငၢႆႈငၢႆႈလူင်ၼႆႉ ႁဵတ်းတႄႉႁဵတ်းဝႃႈၼႆ ၼႆၵေႃႈ ပိူၼ်ႈပေႃးပဵၼ်လွင်ႈထၢင်ႇယႂ်ႇဝႆႉဢႃႈ။ ပေႃးဝႃႈ တီႈယူႇတီႈသဝ်း ၵၢၼ်ၵျွင်းၶွင်သႅင်မုၼ်ၸဝ်ႈ ၼေႃႈ သမ်ႉၶႅမ်ႉလႅပ်ႈ မွင်ထေႃႇယေႃႇဝႆႉ ပဵၼ်ၸိူင်ႉၼၼ်ၼႆ ပိူၼ်ႈၵေႃႈ ထၢင်ႇယႂ်ႇ။ ၵၢပ်ႈပၢၼ်တီႈလဵဝ်ၼႆႉ ႁၢင်ႈၽၢင်ဢၼ်မၼ်းၵေႃႈလူဝ်ႇမီး။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ၸုမ်းသြႃႇတိတ်ႉထိၶဝ်ၸုမ်းၼိုင်ႈၼႆႉ ၶဝ်လုၵ်ႉတီႈၵႆပႆတီႈယၢဝ်းမႃး ၶဝ်လႆႈဢၢၼ်းမႃးႁဵတ်းသင်ၼႆ ဢၢၼ်းမႃးၶေႉၶဵင်ႇၵၼ်တင်း ၽြႃးပဵၼ်ၸဝ်ႈၵေႃးတမဝႃႈ။ ၽြႃးပဵၼ်ၸဝ်ႈၼႆႉ ႁေႃးဝႃႈပဵၼ်ဢၼတ်ႉတ မၼ်းၸိုဝ်ႈ မၼ်းပဵၼ်ဢတ်ႉတ ၶဝ်လႆႈမႃးထဵင်ၽြႃး။ ၶဝ်ၽႅဝ်ပႆၶၢဝ်းတၢင်းယၢဝ်းမႃး မႃးၽႅဝ်တီႈႁိမ်းဝဵင်းသႃႇဝတ်ႉထိဢႃႈ။ သြႃႇလူင်ၶဝ်ၸင်ႇဝႃႈဝႃႈ ၸဝ်ႈၵေႃးတမၼႆႉ ပဵၼ်ႁိုဝ်ပဵၼ်ႁႃ ၽူႈၸွပ်ႇႁဝ်းၵေႃႈ ၵႂႃႇမိူဝ်းၸွပ်ႇတူၺ်းလူး ၸွင်ႇႁဝ်းတေလႅပ်ႈ ၵႂႃႇထဵင်ပေႉၶဝ်ဝႃႈ ပေႃးၵႂႃႇၶေႉၶဵင်ႇၽြႃးၵေႃးတမၼႆႉ ၸွင်ႇႁဝ်းတေပေႉမၼ်းလႆႈ ႁူၽုင်းမၼ်းပဵၼ်ၸိူင်ႉႁိုဝ် ၵႂႃႇတူၺ်းမႃးလီလီလူးၼႆ ပွႆႇၵူၼ်းၸွပ်ႇၶဝ်ၵေႃႈ ၽႅဝ်ၵႂႃႇတီႈမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇၼၼ်ႉ ပဵၼ်သထေးလူင် ဢၼႃႇထပိင်ႇလူႇဝႆႉ မၼ်းၵေႃႈသိုဝ်ႉဢဝ်သူၼ်ၶုၼ်ၸၢႆးၸေႇတႃႉႁေ လႆႈလူႇၵႂႃႇ။ မၼ်းၵေႃႈထၢမ်သိုဝ်ႉတီႈၶုၼ်ၸၢႆးၸေႇတႃႉၼႆႉ ၶုၼ်ၸၢႆးၸေႇတႃႉဢမ်ႇၶၢႆ။ ၶုၼ်ၸၢႆးၸေႇတႃႉသမ်ႉဝႃႈၸိူင်ႉႁိုဝ် သထေးလူင်မႃးထၢမ်သိုဝ်ႉလိၼ်ႁဝ်းၼႆႉ ႁဝ်းဢမ်ႇၶၢႆလႆႈ ႁဝ်းဢမ်ႇၶၢႆလႆႈ။ ဢၼႃႇထပိင်ႇႁဝ်းၸူၵ်းပၢမ်းမၼ်းၼႃႇ လိၼ်သူၼ်ၸဝ်ႈၵဝ်ႇၼႆႉ ပေႃးၶၢႆၼႆ ၸဝ်ႈၵဝ်ႇသမ်ႉဢၢၼ်းႁဵတ်းႁိုဝ်ၶၢႆ ဝႃႈၸိူင်ႉၼႆဝႃႈ။ ၶုၼ်ၸၢႆးၸေႇတႃႉသမ်ႉ ထၢင်ႇလဵၵ်ႉသထေးဢၼႃႇထပိင်ႇဝႆႉ သမ်ႉဝႃႈ ဝၢင်းသူၼ်ႁဝ်းၼႆႉ ပေႃးဢမ်ႇဢဝ်ၶမ်းသိုဝ်ႉဢဝ်လႆႈ ႁဝ်းဢမ်ႇၶၢႆလႆႈ ဝႃႈၸိူင်ႉၼႆဝႃႈၼႆ။ မိူဝ်ႈၵွၼ်ႇ ပၢၼ်ၸဝ်ႈၶမ်းၵေႃးသလၶဝ်ၼၼ်ႉ ၶူဝ်းၼိုင်ႈဢၼ်ၼိုင်ႈဢၼ်ၼႆႉ ပေႃးလၢတ်ႈၵႃႈၶၼ်မၼ်းဢဝ်ၼႆ မိူၼ်တင်းဝႃႈၶၢႆဢဝ်ၼႆဝႃႈၼၼ်။ ဢၼႃႇထပိင်ႇၼႆႉ ဢဝ်ၵႂၢမ်းပရိယႄႇဝႃႈ ပေႃးၸဝ်ႈၶၢႆၼႆ ၸဝ်ႈသမ်ႉတေႁဵတ်းႁိုဝ် ၸင်ႇတေၶၢႆလႃႇ။ ပေႃးဢမ်ႇဢဝ်ၶမ်းသိုဝ်ႉလႆႈတႄႉ ႁဝ်းဢမ်ႇၶၢႆ ဝႃႈၸိူင်ႉၼႆဝႃႈ။ ပေႃးၼႆၵေႃႈ သထေးဝႃႈ ဢေႃႈ ၵႂၢမ်းၸဝ်ႈ ၸဝ်ႈတွင်းဝႆႉၶႃႈၼႃႇ။ သထေးဢၼႃႇထပိင်ႇၼႆႉ မိူဝ်းၵႃႈႁိူၼ်းမၼ်းၼႆၵေႃႈ မိူဝ်းဢဝ်လေႃႉ လေႃႉတၵႃးလေႃႉ လေႃႉဝူဝ်းတၵႃးလေႃႉဝူဝ်း မိူဝ်ႈၵွၼ်ႇၼႆႉ မၼ်းပႆႇမီးသင် မၼ်းပဵၼ်လေႃႉၵၼ်ၼႃႇ တၢင်ႇၶူဝ်းတေႃႇၶူဝ်းၼႆႉ ၵႂႃႇၽုၺ်ႇၽၼ်ႇတႃႇမၼ်း ဢၼ်ၽင်ဝႆႉၼႆႉ ၽၼ်ႇတႃႇငိုၼ်းၶမ်းမၼ်း မၼ်းၽင်ဝႆႉၼႆႉ လေႃႉၶႅပ်းၶမ်းၼႆႉ မၼ်းပဵၼ် ဢဝ်မႃး တၢင်ႇလေႃႉလူင် မႃးထွၵ်ႇထွၵ်ႇထွၵ်ႇ ၼႂ်းဝၢင်းၶုၼ်ၸၢႆးၸေႇတႃႉၼၼ်ႉ မႃးသိူဝ်ႇမူတ်းဝႃႈၼႆ။ ဢဝ်ၶမ်းၼႆႉသိူဝ်ႇၼႆႉ ဢမ်ႇပၼ်ႁၼ်ယိူဝ်ႈဢိတ်း ဢမ်ႇပၼ်ႁၼ်လိၼ်သေဢိတ်း သိူဝ်ႇ ၼင်လိၼ်ၼႆႉ ၵႂၢင်ႈမႃးၵႂၢင်ႈဢႃႈ သိူဝ်ႇမူတ်းမူတ်းဢႃႈ။ တီႈဢၼ်မီးတူၼ်ႈမႆႉ မီးမွၵ်ႈၼိုင်ႈၵွတ်ႇၼႆၵေႃႈ တီႈႁိမ်းငဝ်ႈတူၼ်ႈမႆႉၼၼ်ႉ ၶမ်းၼႆႉ ၵွင်ဝႆႉၼိုင်ႈၵွပ်ႇ ၼိုင်ႈၵွပ်ႇဝႃႈ။ တီႈဢၼ်မီးဝႆႉသွင်ၵွတ်ႇၵေႃႈ ၶမ်းၼႆႉ ဢဝ်ၵွင်ဝႆႉသွင်ၵွပ်ႇ ၵႃႈၼၼ်ႉဝႃႈ။ သိူဝ်ႇၼႆႉ ဝၢင်းၶုၼ်ၸၢႆးၸေႇတႃႉၼႆႉ သိူဝ်ႇတဵမ်မူတ်း ဢဝ်ၶမ်းသိူဝ်ႇမူတ်းမူတ်းဢႃႈ။ ဢဝ်ႁၢင်ႈသိူဝ်ႇ ဢဝ်ၶမ်းသိူဝ်ႇမူတ်းမူတ်းၼႆလႄႈ ထိုင်တီႈဝႃႈ ၶၢဝ်ႇငၢဝ်းၼႆႉ ၽႅဝ်မိူဝ်းတီႈ ၶုၼ်ၸၢႆးၸေႇတႃႉ။ ၶုၼ်ၸၢႆးၸေႇတႃႉၵေႃႈၼႆႉ ၶီႇလေႃႉမႃႉၼႆႉ ၽႅဝ်မႃး မႃးတူၺ်းဝၢင်းသူၼ်ၼႆႉ ၶမ်းပေႃးလိူင် ႁိူဝ်ႉၵႂႃႇမူတ်းဢႃႈ။ ဢလူဝ်း သထေးလူင် ၸဝ်ႈၵဝ်ႇမႃးႁဵတ်းသင်တီႈသူၼ်ၶႃႈလႃႇၼႆႉ။ ၶွင်ၶုၼ်ၸၢႆးႁဝ်းဝႃႈ ပေႃးဢဝ်ၶမ်းသိူဝ်ႇလႆႈတႄႉ ႁႃးတေၶၢႆၼႆ ႁႃးသိူဝ်ႇဢဝ်လူး တေႃႈလဵဝ်။ ဢုပတေႇဝၢၼ်ႈမိူင်းမီးဝႆႉ ပေႃးလၢတ်ႈၵႃႈၶၼ်မႃးၼႆ မိူၼ်တင်းဝႃႈၶၢႆလူး ႁႃးသိုဝ်ႉဢဝ်ဢႃႈ။ သူၼ်ၸဝ်ႈၼႆႉ ၸဝ်ႈတေဝႃႈႁိုဝ်။ ဢလူဝ်း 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 ၽြႃးပဵၼ်ၸဝ်ႈၵေႃးတမၼႆႉ ဢလူဝ်း သူယုမ်ႇယမ်မၼ်းတႄႉၼႆႁႃႉ၊ ၸဝ်ႈၵဝ်ႇၼႆႉ ယုမ်ႇယမ်တႄႉ ယုမ်ႇယမ်ဝႃႈၼႆ သိူဝ်ႇၶမ်းၼႆႉ ပေႃးတဵမ်သူၼ်ႁႃႉၼႆ ႁႃးဢမ်ႇတွၼ်ႉႁၼ်ႁဵတ်းပွၵ်ႈၶမ်းၼမ်တႄႉၼႆ။ ဢၼ်ပႆႇသိူဝ်ႇၼႆႉ ၵိုတ်းတီႈဝၢင်းၽၵ်းတူၼၼ်ႉၵူၺ်းဝႃႈ။ ၵိုတ်းၵႃႈလႂ်ၵူၺ်း၊ ၵိုတ်းတီႈဝၢင်းၽၵ်းတူထႅင်ႈဢိတ်းၵူၺ်းၼၼ်ႉ၊ ၵိုတ်းႁႂ်ႈမွၵ်ႈဝႃးဝၢႆႇၵႃႈၼၼ်ႉၼေႃႈ ပႆႇသိူဝ်ႇၼႆႉ။ ဢလူဝ်း ဢလူဝ်း ၵႃႈၼႆႉတႄႉ ယႃႇပေသိူဝ်ႇဢေႃႈ။ ၼႆႉႁႂ်ႈလႆႈပဵၼ်တႃႇၼႁႃး ႁူမ်ႈၸွမ်းသထေးလူင်ႁဝ်း ဝႃႈၸိူင်ႉၼႆဝႃႈၼႆ။ ပေႃးၸိူင်ႉၼႆၼႆၵေႃႈ တူၵ်းလူင်းၵၼ်ၼေႃႈ ဢွၵ်ႇမႃးၶၢႆပၼ် သထေးဢၼႃႇထပိင်ႇဢဝ်ၼႆ။ သထေးလူင်ဢၼႃႇထပိင်ႇၵေႃႈ ၸဝ်ႈၶုၼ်ၸၢႆးၸေႇတ မႃးတေႃႉၶမ်းၸိူဝ်းၼၼ်ႉ မိူဝ်းတီႈႁၢင်ႈတီႈႁေႃမၼ်းၼႆၵေႃႈ ၸဝ်ႈသထေးလူင်ၼႆႉ ဢဝ်ႁဵတ်းပဵၼ်ၵျွင်းၸေႇတဝုၼ်ႇပႅတ်ႈၼႃႇ။ ႁဵတ်းပဵၼ်ၵျွင်းသင်ၵေႃႈ ၵျွင်းၸေႇတဝုၼ်ႇၼႆႉ။ သထေးဢၼႃႇထပိင်ႇၼႆႉ မၼ်းပေႃးမႃးတူၺ်းၵႃႈၼႆႉ မၼ်းၸဝ်ႈလူႇၵျွင်းၼႆႉ မၼ်းတၢင်ႇၸိုဝ်ႈဝႃႈ ၵျွင်းဢၼႃႇထပိင်ႇ မၼ်းဝႃႈ မၼ်းဢဝ်ၸိုဝ်ႈၶုၼ်ၸၢႆးၸေႇတ ဢၼ်မႃးပွင်းႁူမ်ႈတၢင်းလူႇမၼ်းဢိတ်းၼိုင်ႈ တီႈႁိမ်း တီႈၶဝ်ႈဝၢင်းၵျွင်းၼၼ်ႉ ဢၼ်ၼၼ်ႉၵေႃႈ ဢဝ်ၸိုဝ်ႈၼၼ်ႉၼႆဝႃႈ ၵျွင်းၸေႇတဝုၼ်ႇၼႆဝႃႈ။ ၵျွင်းသင်ၵေႃႈ ၸေႇတဝၼၼႆႉ ပွင်ႇဝႃႈပဵၼ် ဝၼၼႆႉ ပဵၼ်ထိူၼ်ႇၼေႃႈ၊ ပွင်ႇဝႃႈထိူၼ်ႇ ပဵၼ်သူၼ်ထိူၼ်ႇ ၶုၼ်ၸၢႆးၸေႇတၼႆႉ။ ၸေႇတဝၼၼႆႉ ပွင်ႇဝႃႈပဵၼ်သူၼ်ထိူၼ်ႇ ၶုၼ်ၸၢႆးၸေႇတၼႆႉ ႁႂ်ႈပဵၼ်ဝိႁႃရၼႆႉ ပဵၼ်ၵျွင်း မၼ်းဢမ်ႇဝႃႈ ဢၼႃႇထပိင်ႇတိၵဝိႁႃရ မၼ်းတၢင်ႇၸိုဝ်ႈၸိူင်ႉၼႆ မၼ်းၶႂ်ႈလႆႈ တီႈၼႆႈႁဝ်းတူၺ်းလႆႈ သထေးဢၼႃႇထပိင်ႇ မၼ်းၶႂ်ႈလႆႈၸိုဝ်ႈသဵင် မၼ်းၶႂ်ႈလႆႈၵုသူဝ်ႇဝႆႉ။ ၵူၼ်းႁဝ်းၼႆႉ လူဝ်ႇမီးၸိုဝ်ႈသဵင်ႁႃႉ လူဝ်ႇမီးၵုသူဝ်ႇႁႃႉ။ ပိူင်လူင်မၼ်းၼႆႉ လူဝ်ႇပဵၼ်ၵုသူဝ်ႇ ဢၼ်ႁဝ်းလႆႈမႃးလူႇ လႆႈမႃးတၢၼ်းတီႈၵျွင်းၼႃးႁူၵ်းၼႆႉၼႆႉ ပိူင်လူင်မၼ်းၼႆႉ လူဝ်ႇပဵၼ်ၵုသူဝ်ႇ။ ၸိူဝ်းသထေးဢၼႃႇထပိင်ႇ ၵျွင်းၸေႇတဝုၼ်ႇၼႆႉၼႆၵေႃႈ မၼ်းၵေႃႈသႂ်ႇပၼ်ပၢႆႉမၼ်းၼႃႇ။ တီႈပၢႆႉမၼ်းၼၼ်ႉ မၼ်းတႅမ်ႈဝႆႉ ၸေႇတဝၼဝိႁႃရ ၵျွင်းၸေႇတဝုၼ်ႇ ႁဵတ်းပၼ်ပၢႆႉလူင်ၶႅမ်ႉၶႅမ်ႉ။ ၸုမ်းသြႃႇတဵၵ်းထီးၸိူဝ်းၼၼ်ႉ ဢၼ်ၽူႈၸွပ်ႇၶဝ်ၼၼ်ႉ ၽႅဝ်မႃး တီႈႁိမ်းဝၢင်းၵျွင်းၸေႇတဝုၼ်ႇၼႆႉ မႃးႁၼ်ဢီႈသင်ၼႆ မႃးႁၼ်ပၢႆႉမူၵ်ႉဢူးလူင်ၼႆဝႃႈ။ မႃးႁၼ်သင်။ မႃးႁၼ်မူၵ်ႉဢူးလူင်ၼႆႉ ဢူဝ်း မူၵ်ႉဢူးၼႆႉၵေႃႈ ႁဵတ်းဝႆႉတႄႉတႄႉဝႃႈဝႃႈ တႄႉတႄႉတိူဝ်ႉတိူဝ်ႉဢေႈ။ ဢလူဝ်း ၵျွင်းႁဝ်းတဵၵ်းထီး ယင်းၶိုတ်းမူၵ်ႉဢူးၶဝ်ၼႆႉ ၶိုၼ်းပၢႆႈမိူဝ်းယဝ်ႉ။ ၶိုၼ်းမိူဝ်းၽႅဝ်တီႈသြႃႇလူင်ၶဝ် ဢလူဝ်း သြႃႇဢိူၺ်း ၸဝ်ႈၵေႃးတမၼႆႉ ၽုင်းယႂ်ႇၵၢမ်ႇယႂ်ႇၼႃႇ ႁဝ်းဢမ်ႇၶႄႉ ႁဝ်းဢမ်ႇပေႉလႆႈ ၵႂႃႇၶႄႉတႄႉၵေႃႈ ဢမ်ႇပေႉလႆႈ။ ၶႃႈယင်းပႆႇၵႂႃႇႁၼ်ၼႂ်းၵျွင်းဢၼ်ၼႆႉ တူၺ်းၵႂႃႇႁၼ်မူၵ်ႉဢူးၶဝ်ၵေႃႈ ၵႂႃႇႁၼ်ပၢႆႉၵျွင်းၶဝ်ၵေႃႈ ပေႃးၶႅမ်ႉၼႆၼေႃႈ။ ဢူဝ်း ႁဝ်းဢမ်ႇၶိုတ်းလႆႈၶဝ်ႁဵတ်းၸၢတ်ႈ သြႃႇဢိူၺ်း ၵႂႃႇၶႄႉၵေႃႈ လႆႈတၢင်းဢၢႆၵေႃႈၼႆၼႆႉ ၸုမ်းတဵၵ်းထီး ၸုမ်းဢမ်ႇႁတ်းၶႄႉ ၶိုၼ်းပွၵ်ႈမိူဝ်းၵႂႃႇ။ ဢၼ်ၼၼ်ႉမၼ်းပဵၼ်သႃႇသၼႃႇႁိူဝ်ႈႁိူင်းတၢင်းၼွၵ်ႈ ႁိူဝ်ႈႁိူင်းတၢင်းလႂ်။ ၼႂ်းသႃႇသၼႃႇႁိူဝ်ႈႁိူင်းတၢင်းၼွၵ်ႈ ၵၢၼ်ၵျွင်းၶွင်သႅင် ဝတ်ႉဝႃးၽႃႇသိူဝ်ႇၸိူဝ်းၼႆႉၼႆႉ မၼ်းပဵၼ်ဢူႈႁိတ်ႈသႃႇသၼႃႇၽြႃးပဵၼ်ၸဝ်ႈ သၢတ်ႈၸေႇတီႇၵွင်းမူးၸိူဝ်းၼႆႉ မၼ်းပဵၼ်လွင်ႈသႃႇသၼႃႇႁိူဝ်ႈႁိူင်းလႄႈ ၸိူဝ်းၼႆႉၽုတ်းပေႃႇၼေႃႇပဵၼ်မႃး။ ၼႆႉပဵၼ်သႃႇသၼႃႇႁိူဝ်ႈႁိူင်းတၢင်းၼွၵ်ႈ။ ဢၼ်ၼႆႉၵေႃႈ လူဝ်ႇမီးၵေႃႈ ၸွင်ႇလူဝ်ႇမီးဢမ်ႇလူဝ်ႇမီးဢႃႈ။ ၼႆႉၵေႃႈလူဝ်ႇမီး။ ထႅင်ႈဢၼ်ၼိုင်ႈၼႆႉ သႃႇသၼႃႇလူဝ်ႇလႆႈႁိူဝ်ႈႁိူင်း ၼႂ်းမၢၵ်ႇလမ်ႁူဝ်ၸႂ်ႁဝ်း။ ႁဵတ်းသင်လႄႈ သႃႇသၼႃႇလႆႈႁိူဝ်ႈႁိူင်း ၼႂ်းမၢၵ်ႇလမ်ႁူဝ်ၸႂ်။ ၵူၼ်းႁဝ်း ဢၼ်ယူႇၸိူဝ်းဝၢၼ်ႈၼႂ်းမိူင်းၼႆႉ ၼႂ်းၸႂ်ၼႆႉ မီးၽြႃးတြႃးသင်ႇၶႃႇ ဢမ်ႇၼပ်ႉယမ်ၽြႃးတြႃးသင်ႇၶႃႇ ဢမ်ႇမီးသိၼ် ဢမ်ႇမီးထမ်း ဢမ်ႇဢဝ်ၶေႃႈသင်ႇသွၼ်ၽြႃးပဵၼ်ၸဝ်ႈ ဝႆႉၼႂ်းဢူၵ်းမူၵ်းၼႂ်းၸႂ်ဢဝ် ပေႃးၼႆၵေႃႈ ဢၼ်ၼႆႉ သႃႇသၼႃႇၼႂ်းမၢၵ်ႇႁူဝ်ၸႂ်ၵူၼ်းႁဝ်း ဢမ်ႇမီး ပွင်ႇဝႃႈ သႃႇသၼႃႇဝွတ်ႈဢႃႈ။ ႁၢင်ႈၽၢင်ၼႆႉ ၵိုတ်းဝႆႉယူႇၵူၺ်းၵႃႈ ၼႂ်းမၢၵ်ႇလမ်ႁူဝ်ၸႂ်ၵူၼ်းႁဝ်း ဢမ်ႇမီးသႃႇသၼႃႇ ဢမ်ႇထိုင်လႆႈၼႂ်းမၢၵ်ႇႁူဝ်ၸႂ်ၵူၼ်းႁဝ်းၼႆၵေႃႈ ဢၼ်ၼႆႉ သႃႇသၼႃႇဢမ်ႇႁိူဝ်ႈႁိူင်း။ ယၢမ်းတေႃႈလဵဝ်တႄႉ သႃႇသၼႃႇၵေႃႈႁိူင်း ၼွၵ်ႈၵေႃႈႁိူင်း ၼႂ်းၵေႃႈႁိူင်း ႁဵတ်းသင် ၸဝ်ႈၵိူဝ်းယမ် ပုတ်ႉထၽႃႇသႃႇ ပီႈၼွင်ႉႁဝ်း ပီႈၼွင်ႉတႆးႁဝ်း ပီႈၼွင်ႉလွႆႁဝ်း ပီႈၼွင်ႉဝႃႉႁဝ်း ႁဝ်းဢွၼ်ၵၼ်ၼပ်ႉယမ်ၽြႃးတြႃးသင်ႇၶႃႇႁေ ႁဝ်းမီးသိၼ်မီးထမ်း မေႃထွမ်ႇတြႃး မေႃပွင်ႇၸႂ်တြႃး ယုမ်ႇယမ်ၽြႃးတြႃးသင်ႇၶႃႇ ၽွၼ်းလီၽွၼ်းႁၢႆႉၵၢမ်ႇ ႁဝ်းယုမ်ႇၸိူဝ်းၼႆႉၼႆ ပွင်ႇဝႃႈ ၶေႃႈသင်ႇသွၼ်ၽြႃးပဵၼ်ၸဝ်ႈမီးဝႆႉ ၼႂ်းမေႃႇႁူဝ်ၸႂ်လႄႈ သႃႇသၼႃႇႁိူဝ်ႈႁိူင်း ၸဵမ်တၢင်းၼႂ်းယဝ်ႉ။ တၢင်းၼွၵ်ႈၵေႃႈႁိူင်း တၢင်းၼႂ်းၵေႃႈႁိူင်း ႁိူင်းသွင်ႁိူင်းၼႆႉ လီႁႃႉ ဢမ်ႇလီႁႃႉ၊ ၵျႃႉႁႃႉ ဢမ်ႇၵျႃႉႁႃႉ။ ပေႃးသႃႇသၼႃႇၼႂ်းၸႂ်ဢမ်ႇႁိူင်းၼႆ ၵႂႃႇတူၺ်း တီႈမိူင်းဢိၼ်ႇတူဝ်ႇၼီးသျႃး တီႈထၢတ်ႈၵွင်းမူးၵဝ်ႇ လူင်ပေႃးရပုတ်ႉထေႃးၼႆႉ ဢဝ်မၢၵ်ႇႁိၼ်လူင်ၶႅပ်းႁဵတ်းဝႆႉ၊ ဢဝ်မၢၵ်ႇႁိၼ်လူင်ၵေႃႇႁဵတ်းဝႆႉ။ ဢူဝ်း ၵွင်းမူးယႂ်ႇယႂ်ႇလူင်လူင်ၵေႃႈ ၵႃႈၸွမ်းႁိမ်းႁွမ်းၸိူဝ်းၼၼ်ႉ ဢမ်ႇမီးပုတ်ႉထၽႃႇသႃႇသေၵေႃႉ၊ ပဵၼ်ၸၢဝ်းမုသလိမ်ႇၶဝ်ယူႇဝႆႉၼႆ။ ဢၼ်ၼၼ်ႉ ၼွၵ်ႈၼႆႉ သႃႇသၼႃႇႁိူင်းၵူၺ်းၵႃႈ ၼႂ်းၼႆႉ ဢမ်ႇမီးသႃႇသၼႃႇယဝ်ႉ။ မိူၼ်ၸိူင်ႉမိူင်းဢႃႇၾၵၼ်ႇၼိသတၢၼ်ႇၼႆႉ ဢူဝ်း ၽြႃးၵဝ်ႇၵႄႇ ၵျွင်းၵဝ်ႇၵႄႇ မီးၼမ်ၵျႃႉ ၵူၺ်းၵႃႈ ပုတ်ႉထၽႃႇသႃႇ ဢမ်ႇမီးသေၵေႃႉၼႆ။ ဢၼ်ၼၼ်ႉ သႃႇသၼႃႇတၢင်းၼႂ်း မႃးလမ်းႁူဝ်ၸႂ်ၵူၼ်းႁဝ်း မၼ်းဝွတ်ႈဝၢႆးၼႆၸင်ႇ သႃႇသၼႃႇၼႆႉ လူဝ်ႇလႆႈႁိူဝ်ႈႁိူင်းၼင်ႇၵၼ်၊ ၽၢႆႇၼွၵ်ႈၵေႃႈ လူဝ်ႇႁိူဝ်ႈႁိူင်း၊ ၽၢႆႇၼႂ်းၵေႃႈ လူဝ်ႇႁိူဝ်ႈႁိူင်းဢႃႈ။ မိူဝ်ႈၼႆႉ ၸဝ်ႈသြႃႇၵဝိၼႃးႁုၵ်ႉ ဢွၼ်ႁူဝ်ၼမ်းၼႃႈ သြႃႇတၵႃႇလႄႈ ၵေႃႇသၢင်ႈပဵၼ် ၵျွင်းမႂ်ႇၵျွင်းယႂ်ႇလူင် ၼႆၵေႃႈ ႁဵတ်းႁႂ်ႈသႃႇသၼႃႇႁိူဝ်ႈႁိူင်း ပဵၼ်တီႈတၵႃႇၶဝ် လႆႈမႃးလူႇ လႆႈမႃးဝႆႈ ၵတ်းၸႂ်ယဵၼ်ၸႂ်။ မိူဝ်ႈၼႆႉ ႁဝ်းလႆႈမႃးယူႇၼႂ်းဝိႁၢၼ်လူင် ၵျွင်းလူင်ၼႃးႁုၵ်ႉႁဝ်းၼႆႉၼႄႇ လႆႈမႃးၼင်ႈ လီလီငၢမ်းငၢမ်းႁေ လႅတ်ႇၵေႃႈဢမ်ႇမႆႈ ၾူၼ်ၵေႃႈဢမ်ႇယမ်း ၾူၼ်မုၵ်ႉၵေႃႈဢမ်ႇၽုပ်ႉ ၼႆႉ လႆႈၼင်ႈၵတ်းၸႂ်ယဵၼ်ၸႂ် ထွမ်ႇတြႃး ဢဝ်ထမ်းတြႃးသႂ်ႇၼႂ်းၸႂ်ၼႆႉ ၸွင်ႇၸူမ်းမႃး ဢမ်ႇၸူမ်းမႃး။ ထွမ်ႇတြႃးၼႆႉၵေႃႈ ပေႃးဝႃႈယူႇၼႂ်းလႅတ်ႇမႆႈၼႆ ထွမ်ႇတြႃးၼႆႉ တြႃးဢမ်ႇၶဝ်ႈၸႂ် ၸွင်ႇလႆႈၶဝ်ႈ။ ဢလူဝ်း လႅတ်ႇမႆႈၼႃႇ ဢလူဝ်း တေသုတ်ႉတၢင်းလႂ် တေႁႃႁူမ်ႈတၢင်းလႂ်ၼႆ ၸႂ်ဢမ်ႇၼိမ်။ လႆႈမႃးယူႇၼႂ်းဝိႁၢၼ်ၵၢၼ်ၵျွင်းၼႆႉ ထွမ်ႇတြႃးၼႆႉ တြႃးၵေႃႈၶဝ်ႈၸႂ် ၼႂ်းသႃႇသၼႃႇၽြႃးပဵၼ်ၸဝ်ႈ ႁိူင်းၽႅဝ်ထိုင် ၼႂ်းမႃးလမ်းႁူဝ်ၸႂ်ႁဝ်းယဝ်ႉ။ ၽြႃးပဵၼ်ၸဝ်ႈၵေႃႈႁေႃးဝႆႉ ယေႃး ထမ်ႇမံ ပသ်သတိ သေႃးမံ ပသ်သတိ၊ ယေႃး ထမ်ႇမံ ၼ ပသ်သတိ သေႃးမံ ၼ ပသ်သတိ ဝႃႈ။ ၽြႃးပဵၼ်ၸဝ်ႈႁေႃးပၼ်ၸဝ်ႈဝၵ်ႉၵလိ ၼေႃႈ။ ယေႃး ထမ်ႇမံ ပသ်သတိ ၵူၼ်းၵေႃႉၼၼ်ႉ သင်ဝႃႈမၼ်းႁၼ်တြႃးပေႃးၼႆၸိုင်၊ သင်ဝႃႈမၼ်းပွင်ႇၸႂ်တြႃးပေႃးၼႆၸိုင်၊ သေႃးမံ ပသ်သတိ ၵေႃႉၼၼ်ႉတႄႉ မိူၼ်တင်းဝႃႈမၼ်းႁၼ်ၵဝ်ၽြႃးပဵၼ်ၸဝ်ႈယဝ်ႉဝႃႈ။ ယေႃး ထမ်ႇမံ ၼ ပသ်သတိ ၵူၼ်းၵေႃႉၼၼ်ႉ သင်ၸိူဝ်ႉဝႃႈမၼ်းပွင်ႇတြႃး မၼ်းႁၼ်တြႃးပေႃးၼႆၸိုင် သေႃးမံ ၼ ပသ်သတိ မၼ်းဢမ်ႇႁၼ်ၵဝ်ၽြႃး ၼႆ ၽြႃးပဵၼ်ၸဝ်ႈဝႃႈၼႆ။ ဝႃႈတီႈၸဝ်ႈဝၵ်ႉၵလိ ဝၵ်ႉၵလိၼႆႉ မၼ်းမဝ်းၸွမ်းႁၢင်ႈၽၢင်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၼႆႉ လီယဵမ်ႈလီတူၺ်းၼႃႇ ၼေႃႈ။ ပေႃးမၼ်းၸဝ်ႈၼင်ႈၼႆ ႁေႃးတြႃးၼႆၵေႃႈ ဢူငဝ်းလူင်ႁိူဝ်ႈဢွၵ်ႇဝႆႉတီႈတူဝ်မၼ်းၸဝ်ႈ။ ၼႃႈတႃၸဝ်ႈၵေႃႈႁၢင်ႈလီ၊ သူပ်းၵေႃႈႁၢင်ႈလီ၊ ၵၢင်းၵေႃႈႁၢင်ႈလီ၊ တူဝ်ၶိင်းၵေႃႈႁၢင်ႈလီ၊ သဵင်ၵေႃႈလီထွမ်ႇၼႆ မၼ်းၵေႃႈထွမ်ႇၸိူင်ႉၼၼ်ၵူၺ်း။ တြႃးၽြႃးပဵၼ်ၸဝ်ႈႁေႃးၸိူင်ႉႁိုဝ် မၼ်းၶဝ်ႈၼႂ်းမႃးလမ်းႁူဝ်ၸႂ်မၼ်း။ ၵွပ်ႈၼႆ ၽြႃးပဵၼ်ၸဝ်ႈဝႃႈ ယေႃး ထမ်ႇမံ ၼ ပသ်သတိ သေႃးမံ ၼ ပသ်သတိ ၵေႃႉဢၼ်ဢမ်ႇႁၼ်တြႃးၼၼ်ႉ မိူၼ်တင်းဝႃႈဢမ်ႇႁၼ်ၵဝ် ဝၵ်ႉၵလိဢိူၺ်း။ မႂ်းမႃးယူႇႁိမ်းၵဝ်ၵေႃႈ မႂ်းၼႆႉဢမ်ႇဢဝ်တြႃးသႂ်ႇၸႂ် ၵိတ်ႉသဢမူင်ႇမီး ၵႂႃႇလႃႈ။ ဝၵ်ႉၵလိဢိူၺ်း ယႃႇပေမႃးယူႇႁိမ်းၵဝ်။ ဢိမိၼႃႇ ၽူႇတိၵႃႇယ တိတ်ႉထေႇၼ ႁၢင်ႈၽၢင်တူဝ်ၵဝ်ၼႆႉ မၼ်းပဵၼ်တူဝ်တူႇတူဝ်ၼဝ်ႈၵူၺ်း၊ ယႃႇပေမႃးမဝ်းၸွမ်း ၵႂႃႇလႄႈၼႆ ၽြႃးပဵၼ်ၸဝ်ႈလိုပ်ႈၸဝ်ႈဝၵ်ႉၵလိပႅတ်ႈ။ ၵွပ်ႈသင်၊ ၵွပ်ႈမၼ်းဢမ်ႇႁၼ်တြႃး ဢမ်ႇဝႆႉၼမ်ႉၼၵ်းတီႈၼိူဝ်တြႃးလႄႈ ၽြႃးပဵၼ်ၸဝ်ႈၶႂ်ႈႁႂ်ႈၸဝ်ႈဝၵ်ႉၵလိလႆႈတြႃးလႄႈ ၽြႃးပဵၼ်ၸဝ်ႈတိုတ်ႉပႅတ်ႈ ၸႂ်ၸပ်းပႅၼ်ႇတီႈၼိူဝ်ၽြႃးလႄႈ ၸဝ်ႈဝၵ်ႉၵလိၵေႃႈပၢႆႈမိူဝ်း ၸႂ်လႄႈၶေႃးၶူမ်ႁေ မိူဝ်းတီႈလွႆၵိသၵူတ်ႉ ဢၢင်ႈမိူဝ်းဝႅၼ်ႇတူၵ်းလွႆ။ ၽြႃးပဵၼ်ၸဝ်ႈၵေႃႈႁူႉဝႃႈ ဝၼ်းမိူဝ်ႈၼႆႉ ၸဝ်ႈမႁႃႇဝၵ်ႉၵလိၼႆႉ တေပဵၼ်ရႁၼ်းတႃႇ တေလႆႈတြႃးၼႆ ၽြႃးပဵၼ်ၸဝ်ႈႁူႉ ပႃႇရမီႇမၼ်းၵေႇမႃးၼႃႇ။ ၸဝ်ႈဝၵ်ႉၵလိၵေႃႈ ပႆၶိုၼ်ႈလွႆ ႁိူဝ်ႉတူဝ်ႁိူဝ်ႉၶိင်း လူမ်းပေႃးဢွၵ်ႇတၢင်းႁူ ႁိူဝ်ႉၼႃႇၼႆႉ ဢလူဝ်း ႁိူဝ်ႉႁိူဝ်ႉမႆႈမႆႈ ၽႅဝ်ၵႂႃႇၼိူဝ်ၸိၵ်းလွႆ တီႈၵုၼ်မၢၵ်ႇႁိၼ် ၸိၵ်းလွႆၵိသၵူတ်ႉၼၼ်ႉ ပေႃးၵႂႃႇဝႆႈၽြႃးပုတ်ႉထၵႃႇယ ပေႃးၵႂႃႇမိူင်းရႃႇသၸူဝ်ႇ ပိူၼ်ႈဢွၼ်ၵႂႃႇလႄႇတီႈလွႆၼၼ်ႉၼႃႇ မၼ်းမီးၵျွင်းၵဝ်ႇၽြႃးပဵၼ်ၸဝ်ႈၼႆႉ ႁွႆးမၢၵ်ႇဢုတ်ႇမီးဝႆႉ ပိူၼ်ႈၵႂႃႇဝႆႈၵႂႃႇပုၼ်ႉ။ ၸဝ်ႈဝၵ်ႉၵလိၵေႃႈ ၸုၵ်းႁိမ်းမၢၵ်ႇႁိၼ်ၼႆႉၵေႃႈ ဢၢင်ႈတေဝႅၼ်တူၵ်းလွႆ ဢၢင်ႈဢီႈသင်ၵေႃႈ ၵဝ်ၼႆႉ ပေႃးဢမ်ႇလႆႈႁၼ်ၽြႃးပဵၼ်ၸဝ်ႈၼႆၵေႃႈ ၽဝၵဝ်ၼႆႉ ယူႇၵေႃႈ ဢမ်ႇထူးသင်ယဝ်ႉ ၼေႃႈ။ တႃႇတၢႆလႃႈ တေလီၼႆႉ မၼ်းဢၢၼ်းၶႃႈတူဝ်တၢႆ ဢၢင်ႈဝႅၼ်တူၵ်း ၽွင်းမၼ်းၸဝ်ႈ ဢၢင်ႈဝႅၼ်တူၵ်းႁေ ယၼ်ပၢႆတိၼ်မၼ်း ယုၵ်ႉသူၼ်ႈတိၼ်မၼ်း ဢၢင်ႈဝႅၼ်ၼၼ်ႉၼႆ တေလႆႈဝႃႈ ၽွင်းတိုၵ်ႉယၢင်ႇယေးဝႆႉၼၼ်ႉၼႃႇ။ ၽြႃးပဵၼ်ၸဝ်ႈႁေႃးတြႃးပၼ်မၼ်း ဝၵ်ႉၵလိဢိူၺ်း မႃးလႃႈ ဢေးႁိ ဝၵ်ႉၵလိ မႃးလႄႈ ဝၵ်ႉၵလိဢိူၺ်း ၼေႃႈ ႁဝ်းဝႅၼ်ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈတေလႆႈဝႅၼ်တူၵ်းလွႆ လူဝ်ႇလႆႈဝႅၼ်ဢွၵ်ႇ ၵိလေႇသႃႇ ဝႅၼ်ဢွၵ်ႇၼႂ်းၵုမ်ႇဢုင်ၵိလေႇသႃႇ ၽြႃးပဵၼ်ၸဝ်ႈဝႃႈ ဝႅၼ်ဢွၵ်ႇၼႂ်းၵုမ်ႇဢုင်ဢၼ်ၼႆႉ လူဝ်ႇလႆႈဝႅၼ်ဢွၵ်ႇၼႂ်းၵုမ်ႇဢုင်ၵိလေႇသႃႇ ၼႆ ၽြႃးပဵၼ်ၸဝ်ႈႁေႃးတြႃးပၼ် မၼ်းၸဝ်ႈပွင်ႇၸႂ်တြႃး ပဵၼ်ရႁၼ်းတႃႇႁေၵေႃႈ မိၼ်သၢၼ်ႇလူင်မိူဝ်းၸူးၶိုၼ်း ၽြႃးပဵၼ်ၸဝ်ႈတီႈၵျွင်းဝေႇလုဝုၼ်ႇ ၼႂ်းပိူင်လူင်မၼ်းတႄႉ ႁဝ်းၸဝ်ႈၶႂ်ႈဝႃႈ မိူဝ်ႈၼႆႉ သႃႇသၼႃႇႁိူဝ်ႈႁိူင်းၼႆႉ မိူၼ်ၸိူင်ႉၼင်ႇတီႈၼႃးႁူၵ်းႁဝ်း ၽၢႆႇၼွၵ်ႈၵေႃႈႁိူဝ်ႈႁိူင်း လိူဝ်သေၼႆႉဢမ်ႇၵႃး ၽၢႆႇၼႂ်းၵေႃႈႁိူဝ်ႈႁိူင်းယဝ်ႉၼႆ ၼႆၸင်ႇဝႃႈ ႁဝ်းလႆႈမႃးပွင်သၢင်ႈႁၢင်ႈႁႅၼ်း လူႇတၢၼ်း ၵျွင်းမႂ်ႇ ၵျွင်းသွမ်းမႂ်ႇ ၽြႃးၼၵႃးမုင်း ႁူမ်ႈလူၺ်ႈၵုင်းသွၼ်း ႁူမ်ႈလူၺ်ႈထၢတ်ႈၸေႇတီႇၵွင်းမူး ၸိူဝ်းၼႆႉၼႆ ႁဝ်းၵမ်ႉၵႅမ်ထႅမ်ၸွႆႈပၼ် သႃႇသၼႃႇၶမ်းၽြႃးပဵၼ်ၸဝ်ႈ ႁိူဝ်ႈႁိူင်းသေဢမ်ႇၵႃး တူဝ်ႁဝ်းၵေႃႉလူႇတၢၼ်းၵေႃႈ ႁဝ်းလူဝ်ႇပွင်ႇၸႂ်ဝႃႈ ဢေႃႈ ႁဝ်းၼႆႉပဵၼ်ၸဝ်ႈတႃႇၼၵျွင်းဢေႃႈ ႁဝ်းၼႆႉပဵၼ်ၸဝ်ႈတႃႇၼၵွင်းမူးဢေႃႈ ႁဝ်းယႃႇပေလိုမ်း ၵၢၼ်တႃႇၼ ၵၢၼ်သီႇလ ၵၢၼ်သမထ ၵၢၼ်ဝိပသ်သၼႃႇၼႆႉ ႁဝ်းလူဝ်ႇပဵၼ်ၵူၼ်း ၶုၵ်းၶူၼ်ႉဝူၼ်ႉထိုင် လွင်ႈတေႁဵတ်းၵၢၼ်တၢင်းလီၵုသူဝ်ႇၼႆႉ ၶိုၵ်ႉၶိုၵ်ႉယႂ်ႇယႂ်ႇၼႆႉ ႁႂ်ႈလႆႈပွင်ႇၸႂ် ပေႃႈႁဝ်းၶဝ် မႄႈႁဝ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈလႆႈသိုပ်ႇႁဵတ်းၵၢၼ်လီၵုသူဝ်ႇ ၼမ်ၼမ်ယမ်ယမ်ဝႆႉလႄႈ တၢင်းလီၵုသူဝ်ႇ လႆႈႁဵတ်းသၢင်ႈႁၢင်ႈပွင်ၸိူဝ်းၼႆႉ ႁႂ်ႈလႆႈၶဝ်ႈပဵၼ် ၼိပ်ႉပႃႇၼသ်သ ပိတ်ႉသယေႃး ႁေႃးတု ဢွၼ်ႁွတ်ႈဢွၼ်ထိုင် မၵ်ႉၽူဝ်ႇၼိပ်ႉပၢၼ်ႇၵၼ် ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။